မႂ်ႇသုင်ၶႃႈ ဝၼ်းမိူဝ်ႈၼႆႉၵေႃႈ ႁဝ်းတေမႃးၵိၼ် သပၢႆႇသီႇ ၼႃႈၶႃႈ မိူဝ်ႈၼႆႉၶႃႈ။ ၼႆႉၶႃႈ ၸၢႆးဢွင်ႇပူၼ်ႉၼႃႈၶႃႈ ၼႆႉသမ်ႉပဵၼ် ၸၢႆးၶမ်းလူႇၼႆႉ ၼႆႉပဵၼ် လႆႈလႄႈ ၸၢႆးထုၼ်းႁၢၼ်ၶႃႈ။ ဢေႃႈယဝ်ႉ။ မႂ်ႇသုင်ပီႈၼွင်ႉၶဝ်ၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈတေမႃးႁဵတ်းၵိၼ် သပၢႆႇသီႇ ၼႃႈၶႃႈၼေႃႈ။ ၶဝ်ႈသွႆး သပၢႆႇသီႇ ၶဝ်ႈသွႆးၵူဝ်ႇရီႇယႃႇ ထုၵ်ႇလမ်လမ်ၼႆႉၼႃႈၶႃႈၼေႃႈ။ ပိူၼ်ႈတႄႉ တေႁဵတ်းၵိၼ်ၵၼ် ပေႃးၶႂ်ႈပႃးယဝ်ႉၼႃႈၶႃႈ။ ႁဝ်းတႄႉ တႁႃၸႂ်ႉ တေယၢမ်ႈ ယၢမ်ႈတေၵိၼ်တေႃႈလဵဝ်ၼႃႈၶႃႈ။ ဢဝ်မႃးတူၺ်းၸွမ်းၵၼ်ၵႂႃႇၶႃႈ။ ၸိူဝ်းဢၼ်ယၢမ်ႈၵိၼ်ယဝ်ႉၵေႃႈလီ ၸိူဝ်းဢၼ်ပႆႇယၢမ်ႈၵိၼ်ၼႆၵေႃႈ ၶဝ်ႈတူၺ်းဝီႇတီႇဢူဝ်ႇႁူဝ်ၼႆႉသေ ႁဵတ်းၵိၼ်ၸွမ်း လွၵ်းလၢႆးငၢႆႈငၢႆႈၵူၺ်းၼႃႈၶႃႈ။ ၸိူဝ်းဢၼ်ယၢမ်ႈၵိၼ်ယဝ်ႉၼႆၵေႃႈ ၸွႆႈပၼ်တၢင်းႁၼ်ထိုင်လႆႈ ယဝ်ႉ တၢင်းပီႈၼွင်ႉၶဝ်ႁုင်ၵိၼ်လႄႈ တၢင်းၶႃႈႁုင်ၼႆႉ ၸွင်ႇမၼ်းပိူင်ႈၵၼ် ယဝ်ႉ တၢင်းၶႃႈႁုင်ၼႆႉ ၸွင်ႇလႅပ်ႈဝၢၼ်ၼႃႈၶႃႈ။ ၶွမ်းမႅၼ်ႉမႃးလႆႈၼႃႈၶႃႈၼေႃႈ။ ပေႃးယဝ်ႉ မႃးသႂ်ႇၼမ်ႉၼႃႈၶႃႈ မႃးသႂ်ႇၼမ်ႉႁေ တႃႇတေတူမ်ႈၼၼ်ႉၶႃႈၼေႃႈ။ ပေႃးယဝ်ႉ မႃးတင်ႈၼိူဝ်ၾႆးၼႃႈၶႃႈ မႃးတင်ႈဝႆႉၵမ်းၼိုင်ႈၼႃႈၶႃႈၼေႃႈ။ ပေႃးယဝ်ႉ ႁဝ်းၵေႃႈသိုဝ်ႉမႃးၼိူဝ်ႉၵႆႇသေ ယဝ်ႉႁဝ်းမႃးသုၵ်ႈၼိူဝ်ႉၵႆႇမၼ်းတင်းၼႃႈၶႃႈ။ သုၵ်ႈၼိူဝ်ႉၵႆႇမၼ်းဝႆႉသေ တႃႇတေၵိၼ်ၵပ်းၼႃႈၶႃႈ ၶဝ်ႈသွႆးၼၼ်ႉၼႃႈၶႃႈ။ ၵိၼ်ပႅတ်ႈၶူၼ်မၼ်း ႁႂ်ႈမၼ်းၵဵင်ႈၵဵင်ႈၼႃႈၶႃႈၼေႃႈ။ မၼ်းၵေႃႈ လူဝ်ႇလႆႈသုၵ်ႈၶႅမ်ႉၶႅမ်ႉၶႃႈၼေႃႈ ၼိူဝ်ႉၼႆႉ။ ပေႃးယဝ်ႉ ႁဝ်းမႃးသုၵ်ႈၽၵ်းၶဵဝ်မၼ်းၼႆႉ တင်းၶႆႇပဵတ်း ၶႆႇၼူၵ်ႉၼႆႉၶႃႈ သုၵ်ႈပႅတ်ႈၼႆႉၶႃႈ။ သုၵ်ႈၽၵ်းၶဵဝ်မၼ်းၵေႃႈ သုၵ်ႈၶႅမ်ႉၶႅမ်ႉၼႆႉၶႃႈၼေႃႈ။ ပေႃးယဝ်ႉၵေႃႈ လႆႈယဝ်ႉၼႆႉၶႃႈ။ ပေႃးယဝ်ႉ ႁဝ်းၶိုၼ်းမႃးတူၺ်း ၶဝ်ႈသွႆးဢၼ်တင်ႈဝႆႉမိူဝ်ႈၵႆႈၼၼ်ႉၼႆႉၶႃႈ လိူတ်ႇယဝ်ႉၼႆႉၶႃႈ။ တွင်းမၼ်းပႃးလႆႈ ဢမ်ႇလႆႈၼႆႉၶႃႈ။ ပေႃးမၼ်းဢူၼ်ႈၼႆၵေႃႈ ႁႃႉလႆႈယဝ်ႉၼႆႉၶႃႈ။ ဢူၼ်ႈၼႃႇ။ လႄႈ လႆႈဝႃႈပဵၼ်ဢူၼ်ႈယဝ်ႉၼႆႉၶႃႈ။ ႁဝ်းႁႃႉၼမ်ႉၵတ်ႉၵမ်းၼိုင်ႈၼႆႉၶႃႈ။ ႁႃႉဝႆႉၼမ်ႉၵတ်ႉ ႁႂ်ႈမၼ်းဢူၼ်ႈၵမ်းၼိုင်ႈၵွၼ်ႇၼႆႉၶႃႈ။ ၵမ်းၼႆႉ ႁဝ်းၶိုၼ်းမႃးၽၵ်းၼိူဝ်ႉၵႆႇႁဝ်းၼၼ်ႉၼႆႉၶႃႈ။ ၽၵ်းႁဵတ်းပုတ်း ႁဵတ်းပုတ်း ယႃႇပေႁဵတ်းပုတ်းယႂ်ႇၼႆႉၶႃႈ။ တႃႇတေၵိၼ်ၵပ်းၶဝ်ႈသွႆးၼႆႉၶႃႈ။ ပေႃးယဝ်ႉၵေႃႈ ႁဝ်းမႃးၸေႃႇၼႂ်းၼမ်ႉမေႃႈ ၼမ်ႉမၼ်းၼႆႉၶႃႈ။ ႁဝ်းၸေႃႇၼိူဝ်ႉၵႆႇႁဝ်း ႁႂ်ႈမၼ်းသုၵ်းဢိၵ်ႇၵမ်းၼိုင်ႈ။ ပေႃးယဝ်ႉ တွင်ႈၶိုၼ်းမႃးၵွၵ်းၶႆႇၼူၵ်ႉၼၼ်ႉၼႆႉၶႃႈ။ မႃးၵွၵ်းၶႆႇၼူၵ်ႉၼႆႉဝႆႉၼႆႉၶႃႈ။ ၵွၵ်းမၼ်း ၵွၵ်းမၼ်းၼႆႉၶႃႈ။ မၼ်းၵေႃႈတေပေႃးသုၵ်းလီၵေႃႈႁူႉ ၶႂ်ႈၸပ်းဢိတ်းၶႃႈၼေႃႈ။ ပေႃးယဝ်ႉ ၶႅမ်ႉလႅပ်ႈယဝ်ႉၼႆႉၶႃႈၼေႃႈ။ ၵမ်းၼႆႉ ၼိူဝ်ႉၵႆႇႁဝ်းၵေႃႈ လႆႈယဝ်ႉၼႆႉၶႃႈ။ ၵူၼ်းတိၵ်းတိၵ်းၼႆႉၶႃႈ ၵူၼ်းတိၵ်းတိၵ်းၼႆႉ ၸဵမ်ဝႃႈ ဢၢပ်ႇလႆႈယဝ်ႉၼႆႉ ႁႃလိူင်ယဝ်ႉၼႆႉၵေႃႈ ၵူတ်းဢွၵ်ႇလႆႈယဝ်ႉၼႆႉၶႃႈ။ ပေႃးယဝ်ႉ သုၵ်းယဝ်ႉၼႆႉၶႃႈ။ ပေႃးယဝ်ႉ ႁဝ်းမႃးၶူဝ်ႈၽၵ်းၶဵဝ်မၼ်းၼႆႉၶႃႈ။ ပေႃးၶူတ်ႉဢွၵ်ႇၼိူဝ်ႉၵႆႇယဝ်ႉ ႁဝ်းၶိုၼ်းမႃးဢဝ်ၽၵ်းၶဵဝ်ပႂ်ႉသႂ်ႇသေ ၶိုၼ်းမႃးၶူဝ်ႈၽၵ်းၶဵဝ်။ ၽၵ်းမၼ်းၵေႃႈ တေဢမ်ႇပေႃးသုင်ၶႃႈၼေႃႈ ယွၼ်ႉပိူဝ်ႈဝႃႈ ႁဝ်းဢမ်ႇလႆႈသိုဝ်ႉၸေးယၢင်ၼမ်ၼႆႉၶႃႈ။ ဢၼ်တၢင်းသင်ဝႃႈႁဵတ်းၵိၼ်တႄႉတႄႉၼႆႉ လူဝ်ႇတၢင်းၼမ်ၶႃႈ။ ၼႆႉသႂ်ႇဢဝ်လၢႆမဵဝ်းၵူၺ်းၶႃႈၼေႃႈ ၽၵ်းၶဵဝ်မၼ်းၼႆႉ။ လူဝ်ႇပႃးၶဝ်ႈၵၢပ်ႇသေ ပေႃးယဝ်ႉၵုင်ႈဝႃႈၸိူင်ႉၼႆ ပေႃးယဝ်ႉ ပေႃးႁႂ်ႈမၼ်းဝၢၼ်တႄႉတႄႉၼႆႉ မိူၼ်ၼင်ႇဢၼ်ပိူၼ်ႈႁဵတ်းၶၢႆၼႂ်းသႅင်ၼၼ်ႉ ႁႂ်ႈမၼ်းပႃးၶဝ်ႈၵၢပ်ႇသေ ဢၢပ်ႇမူဝ်ႇ ဢၼ်ဝႃႈၼၼ်ႉၶႃႈ ႁဵတ်းဢၢပ်ႇမူဝ်ႇဝႆႉ တွၼ်ႈၶဝ်ႈၵၢပ်ႇသေ ၸိူင်ႉၼၼ်ၶႃႈ။ ပေႃးယဝ်ႉ ၽၵ်းၵၢတ်ႇယေႃႈသေၼႆႉၶႃႈ လႆႈမီးၸိူင်ႉၼၼ်။ ၼႆႉႁဝ်းသႂ်ႇဢဝ်လၢႆမဵဝ်းၵူၺ်းၼႆႉ ယွၼ်ႉႁဵတ်းၵိၼ်လွၵ်းလၢႆးငၢႆႈငၢႆႈၵူၺ်းၼႆႉၶႃႈ။ ၵမ်းၼႆႉ ႁဝ်းၵေႃႈမႃးဢဝ်ၶဝ်ႈသွႆးမႃးသႂ်ႇၼႆႉၶႃႈၼေႃႈ။ သင်ဝႃႈၽၵ်းၶဵဝ်ၼၼ်ႉ မွၵ်ႇၵႂႃႇယဝ်ႉၼႆ ႁဝ်းၵေႃႈၶိုၼ်းမႃးၵဝ်ႁႂ်ႈၶဝ်ႈသွႆးမၼ်းၶဝ်ႈၶဝ်ႈ တင်း ပေႃးယဝ်ႉ ႁဝ်းၶိုၼ်းမႃးဢဝ်ၵရိယႃႇဢၼ်လႆႈမႃး ၼႂ်းထုၵ်ႇမၼ်းၼၼ်ႉ ၶိုၼ်းသႂ်ႇၼႆႉၶႃႈၼေႃႈ။ သႂ်ႇၵႂႃႇယဝ်ႉ သႂ်ႇတင်းသွင်ထုၵ်ႇၼႆႉၶႃႈ။ ၵရိယႃႇဢၼ်လႆႈမႃးၼၼ်ႉၵေႃႈ သႂ်ႇၵႂႃႇမူတ်းၼႆႉၶႃႈ။ ပေႃးယဝ်ႉ တေလႆႈသႂ်ႇပၼ်ၵိူဝ်ၸူဝ်ႈဢိတ်းၶႃႈၼေႃႈ။ တႃႇႁႂ်ႈမၼ်းၶဝ်ႈၵိၼ်ဝၢၼ်ၼၼ်ႉၶႃႈၼေႃႈ။ ယဝ်ႉမႃး မႃးၵဝ်ႁႂ်ႈမၼ်းၽဵင်ႇၽဵင်ႇၶဝ်ႈၶဝ်ႈၵၼ်ၼႆႉၶႃႈ။ တေလႆႈၵဝ်ႁႂ်ႈမၼ်းၶဝ်ႈၶဝ်ႈ ႁႂ်ႈၵရိယႃႇမၼ်းၶဝ်ႈၵၼ်ၼၼ်ႉၶႃႈၼေႃႈ။ တေၵိၼ်ၵေႃႈ တေဝၢၼ်ၼၼ်ႉ ႁႂ်ႈၶဝ်ႈၶဝ်ႈၵၼ်ၼၼ်ႉၼႆၶႃႈ။ ပေႃးယဝ်ႉၵေႃႈ ၶိုၼ်းမႄးဢဝ်ၶႆႇၼူၵ်ႉၼၼ်ႉ ၵဝ်ၸွမ်းၼႆၶႃႈ။ ၼႆႉၵေႃႈ ၵဝ်မႃးႁႂ်ႈမၼ်းၵေႃႈၶဝ်ႈၶဝ်ႈၵၼ် တႃႇႁႂ်ႈၵရိယႃႇမၼ်းၶဝ်ႈၵၼ်ၼႆႉ ၵိၼ်ဝၢၼ်ၼၼ်ႉၶႃႈၼေႃႈ။ ပေႃးယဝ်ႉၵေႃႈ ပေႃးႁၢင်ႈၽၢင်မၼ်းမိူၼ်ၼႆယဝ်ႉၼႆၵေႃႈ ၶူတ်ႉလႆႈယဝ်ႉၼႆၶႃႈ။ ယဝ်ႉၵေႃႈ တေမႃးၶူတ်ႉသႂ်ႇဝၢၼ်ႇသေၼႆႉ တေလႆႈဝႃႈပဵၼ်ဢၼ်လႆႈယဝ်ႉ ၶႅပ်းလႅပ်ႈယဝ်ႉၼႆၶႃႈ။ ဢူဝ်ႇၶေႇ ဢူဝ်ႇၶေႇ မႃးလႆႈႁဵတ်းယဝ်ႉ သပၢႆႇသီႇ ႁဵတ်းသုၵ်းယဝ်ႉၼႆၶႃႈ။ ၽၢင်ႁၢင်ႈမၼ်းၵေႃႈ တေမိူၼ်ၼႆၼႆၶႃႈ။ မိူၼ်ၼႆၶႃႈ ၵမ်းၼႆႉ လႆႈႁဵတ်းသုၵ်းယဝ်ႉၼႆၶႃႈ။ မႆႈဢဝ်ၵႂႃႇၵူၺ်းမႆႈၼႃႇ။ ႁဵတ်းသုၵ်းယဝ်ႉၼႆၶႃႈ။ မႃးၶႃႈ ၵိၼ်ၸွမ်းၵၼ်ၶႃႈ။ ၼႆႉၶႃႈ ၸၢႆးဢွင်ႇပူၼ်ႉၼႆၶႃႈ။ ၼႆႉသမ်ႉပဵၼ် ၸၢႆးၶမ်းယူႇၶႃႈ။ ၼႆႉသမ်ႉ ၸၢႆးထုၼ်းႁၢၼ်ၶႃႈ။ ဢဝ် တေၵိၼ်ၸွမ်းၵၼ်ၼႆၶႃႈ သၢမ်ၵေႃႉ။ ၸင်ႇၵွႆႈထူပ်းၵၼ်ထႅင်ႈ ဝီႇတီႇဢူဝ်ႇမႂ်ႇၵွၼ်ႇၶႃႈ။